မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ လႆႈၵိူတ်ႇၶိုၼ်ႈပိူင်ပဵၼ် တွင်ႉၾႃႉသီလႅင်ၶွင်ႇ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ ဢၼ်ၼႆႉတေလႆႈဝႃႈပဵၼ်ပွင်ႇၵႂၢမ်းၶႃႈၼေႃႈ လၢတ်ႈၼႄၵဵဝ်ႇၵပ်းလူၺ်ႈလွင်ႈ ၽဝၸၢတ်ႈပၢၼ် ႁႅင်းၵၢၼ်ၵေႃႇသၢင်ႈ တီႈၼႂ်းမိူင်းထႆးၼႆႉၶႃႈ။ ဢဝ်ပွင်ႇၵႂၢမ်းဢၼ်ၼႆႉၵေႃႈ လီၶဝ်ႈၸႂ်တႄႉ ပေႃးဝႃႈႁဝ်းၶႃႈထွမ်ႇယဝ်ႉၼႆၸိုင် တေတိူဝ်းႁူႉၸၵ်း ၽဝၸၢတ်ႈပၢၼ် ၵူၼ်းဢၼ်ယူႇသၢင်ႈသဝ်းဝႆႉ တီႈၼႂ်းမိူင်းထႆးၼၼ်ႉမႃးၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၶႃႈ တီႈမိူင်းရတ်ႉသျႃးၼႆႉၶႃႈဢေႃႈ။ လႆႈၵိူတ်ႇၶိုၼ်ႈပိူင်ပဵၼ် တွင်ႉၾႃႉၼႆႉ ပဵၼ်ပၢႆႇလႅၵ်ႈလၢႆႈ ယဵၼ်းပဵၼ်သီလႅင် သီၶွင်ႇ ႁဵတ်းၸိူင်ႉၼႆ ထိုင်တီႈၵူၼ်းဝၢၼ်ႈၵူၼ်းမိူင်းၼႆႉ သမ်ႉပေႃးဢွၼ်ၵၼ်တူၵ်းဢူၵ်းတူၵ်းၸႂ်ၼႆႉၶႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇၼိူဝ်ၼႃႈၾႃႉ ဝဵင်းမီႇဢၢတ်ႉၶႃႈ တၢင်းပွတ်းတွၼ်ႈ သဵဝ်းယႃႇပိၼ်ႇ မိူင်းရတ်ႉသျႃးၼႆႉၶႃႈဢေႃႈ။ တေလႆႈဝႃႈပဵၼ်ၶႅပ်းႁၢင်ႈလႄႈ ၶလိပ်ႉဝီႇတီႇဢူဝ်ႇ ဢၼ်လိုဝ်းလင်ဝႆႉယူႇ တူဝ်ႈတၢင်းလူၵ်ႈလုမ်ႈၾႃႉ ၽွင်းယၢမ်းလဵဝ်ၼႆႉ ၽူႈလႂ်ၽႂ်ႁၼ်ၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ် ယဝ်ႉၵေႃႈ တိုၼ်ႇတႃတိုၼ်ႇၸႂ် ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ မၼ်းပဵၼ်ၸိူင်ႉၼႆလႃႇၼႆ ႁဝ်းၶႃႈမႃးထွမ်ႇတူၺ်းၵႂႃႇၼႆၶႃႈဢေႃႈ။ တူၼ်ႈတေႃမၼ်းၼႆႉတႄႉၵေႃႈ မိူဝ်ႈတႄႇတႄႇမၼ်းၼႆႉၶႃႈၼႃႇ ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇသၢင်ႈသဝ်းဝႆႉတီႈဝဵင်းၼၼ်ႉၶႃႈ ဢွၼ်ၵၼ်ထၢႆႇၶႅပ်းႁၢင်ႈ ထၢႆႇၶလိပ်ႉဝီႇတီႇဢူဝ်ႇ ယဝ်ႉၵေႃႈ တၢင်ႇၶိုၼ်ႈၼိူဝ်သိုဝ်ႇတူင်ႇၵူၼ်းၼႆဢေႃႈ။ ယဝ်ႉၵေႃႈ တႅမ်ႈလၢတ်ႈၼႄပႃးဝႃႈ ယူႇယူႇ တွင်ႉၾႃႉ ယၢမ်းၵၢင်ၶမ်ႈ ဝႃႈသင်ဝႃႈ ႁဵတ်းၸိူင်ႉၼႆ ယဵၼ်းပဵၼ်သီလႅင်ၵႂႃႇ ႁဵတ်းၸိူင်ႉၼႆၼေႃႈ။ မၼ်းပဵၼ်သီလႅင်သီၶွင်ႇ လေႃးလႄးၵၼ်လူင်ဝႆႉ ၸိူင်ႉႁဝ်းႁၼ် တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၼေႃႈ။ မၢင်ၸိူဝ်းၵေႃႈဝႃႈ ဢလူဝ်း ႁၢင်ႈလီႁၢင်ႈငၢမ်းလီၼႃႇ ၸိူင်ႉၼႆ။ မၢင်ၸိူဝ်းၵေႃႈဝႃႈ ဢလူဝ်း လီတူၵ်းၸႂ်ၼႆၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ ဢလူဝ်း ပေႃးတၢၼ်ႇၸိုင် မိူၼ်ၸိူင်ႉဝႃႈ ၵူၼ်းၼွၵ်ႈလူၵ်ႈ ၶဝ်ႈမႃးတီႈၼႂ်းလူၵ်ႈလုမ်ႈၾႃႉႁဝ်း ဢၼ်ဝႃႈၼၼ်ႉယဝ်ႉၼေႃႈ ၸိူင်ႉၼႆၼေႃႈ။ ၵမ်းၼႆႉ မႃးထႅင်ႈတွၼ်ႈထီႉသွင်ၶႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ မၼ်းပဵၼ်ၸိူင်ႉၼႆ မၼ်းလီမႆႈၸႂ်ယူႇႁႃႉ မၼ်းပဵၼ်ဢတိၼမိတ်ႈသင်ၼႆၼေႃႈ။ တၢင်းၾၢႆႇၾိင်ႈၾႃႉရႃႇသီႇလႄႈ ၽူႈလူင်ႉလႅၼ်ႇၶဝ်ၼႆႉၵေႃႈ လႆႈဢွၵ်ႇမႃးသပ်းလႅင်းပၼ် ၵူၼ်းဝၢၼ်ႈၵူၼ်းမိူင်းၼၼ်ႉၶႃႈၼႃႇၼေႃႈ ၼင်ႇႁိုဝ်တေဢမ်ႇလႆႈၵူဝ် ဢမ်ႇလႆႈတူၵ်းဢူၵ်းတူၵ်းၸႂ်ၵၼ်ၼႆၶႃႈဢေႃႈ။ လွင်ႈတၢင်းတီႈဢၼ်ႁဵတ်းႁႂ်ႈပဵၼ်ၸိူင်ႉၼႆတႄႉၵေႃႈ ၶေႃႈထီႉၼိုင်ႈၶႃႈ မၼ်းပဵၼ်ၽႃႇယု လူမ်းလႅင်ႉသူႇရိယႃႉ မႃးႁႅင်းၼႆၶႃႈၼေႃႈ။ တၢင်းဢင်းၵိတ်ႉၶဝ်တေႁွင်ႉဝႃႈ strong solar storm ၼႆၶႃႈဝႃႈ။ ၼႂ်းၶိင်ႇၶၢဝ်းယၢမ်းၼၼ်ႉၼၼ်ႉ မၼ်းလႆႈၵိူတ်ႇၶိုၼ်ႈပိူင်ပဵၼ် လူမ်းလႅင်ႉလွင်သူႇရိယႃႉ လႄႈတင်းလူမ်းသူႇရိယႃႉၼႆႉ မၼ်းမႃးၽတ်ႉၽၢၼ်ႇၶဝ်ႈမႃးတိူဝ်ႉသႂ်ႇတင်း သၼၢမ်မႄႈလဵၵ်း လူၵ်ႈလုမ်ႈၾႃႉႁဝ်းၼႆႉ ႁဵတ်းၸိူင်ႉၼႆ ၼႂ်းတွၼ်ႈၼိုင်ႈႁေ ပေႃးယဝ်ႉၵေႃႈၼႆ မၼ်းၵိူတ်ႇၶိုၼ်ႈပိူင်ပဵၼ်သႅင်ၼိူဝ်သၢႆႁိူဝ်ႈလႅင်းတၢင်းၼိူဝ် ဢမ်ႇၼၼ် တီႈၶဝ်ႁွင်ႉဝႃႈ ဢေႃႇရူဝ်ႇရႃႇ ႁဵတ်းၼႆၼၼ်ႉၼႃႇၼေႃႈ။ ႁေၵေႃႈ မၼ်းသမ်ႉ ပေႃးဝႃႈမႃးတူၺ်းၼႆ မၼ်းသမ်ႉမိူၼ်ႁၢင်ႈဝႃႈယူႇတႄႇ မၼ်းႁၼ်လႆႈလီၼႃႇၼႆၼၼ်ႉၼႃႇၼေႃႈ။ ပၵတိယဝ်ႉၼႆ သႅင်ၼိူဝ်သၢႆႁိူဝ်ႈလႅင်းၼိူဝ်ၾႃႉၼႆၼၼ်ႉသမ်ႉ မၼ်းၵႆႉပဵၼ်သီၶဵဝ်ၶႃႈၼေႃႈ။ မၼ်းပဵၼ်တၢင်းပွတ်းတွၼ်ႈ ၶူဝ်းလူၵ်ႈၼိူဝ်ဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈဝႃႈ သင်ဝႃႈလူမ်းလႅင်ႉလွင်သူႇရိယႃႉ မၼ်းမီးလွင်ႈႁၢဝ်ႈႁႅင်းၼႃႇၼႆၵေႃႈ မၼ်းၵေႃႈသမ်ႉၸၢင်ႈမႃးတိူဝ်ႉၵွင်ႉၵႅင်ႉသႂ်ႇၵၼ်ႁေၵေႃႈ ႁဵတ်းႁႂ်ႈဢွၵ်ႉသီႇၸႅၼ်ႇဝႃႈႁၢင်ႈဝႃႈ ႁဵတ်းၸိူင်ႉၼႆ မၼ်းမႃးလေႃႇႁႂ်ႈၵၼ်ႁေ မၼ်းၵေႃႈႁဵတ်းႁႂ်ႈပဵၼ်သၢႆႁိူဝ်ႈလႅင်း သီၸိူင်ႉၼႆ ဢွၵ်ႇမႃးလၢႆႈ ႁဵတ်းၸိူင်ႉၼႆဢေႃႈ။ ယဝ်ႉၵေႃႈထႅင်ႈတွၼ်ႈၼိုင်ႈၶႃႈ တၢင်းၾၢႆႇၾိင်ႈၾႃႉရႃႇသီႇၶဝ်ၼႆႉၵေႃႈ မႃးလၢတ်ႈဝႃႈ မၼ်းပဵၼ်ပိူင်ပဵၼ်တၢင်းသၽႃႇဝၵူၺ်းၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းႁုပ်ႈႁုပ်ႈယဝ်ႉၼႆ ပိူင်ပဵၼ်ပွၵ်ႈၵမ်းၼႆႉတႄႉၵေႃႈ မၼ်းဢမ်ႇလႆႈမီးတီႈပွင်ႇၵႂၢမ်းမၢႆဝႃႈ ပဵၼ်ဢတိၼမိတ်ႈ ပဵၼ်ၽေးႁၢႆႉလူင် ၽေးသၽႃႇဝလူင် ဝႃႈသင်ဝႃႈ ႁဵတ်းၸိူင်ႉၼႆၼႆႉ မၼ်းဢမ်ႇၸႂ်ႈဝႃႈ မၼ်းၵူၺ်းပဵၼ်ပိူင်ပဵၼ် သၢႆႁိူဝ်ႈလႅင်းသီလႅင် ၼိူဝ်တွင်ႉၾႃႉၵၢင်ႁၢဝ် ဢၼ်မၼ်းပဵၼ်မႃးလူၺ်ႈလွင်ႈပဵၼ်ပၢႆးလၢၵ်ႈလၢႆး သၽႃႇဝ ဝႃႈသင်ဝႃႈ ႁဵတ်းၸိူင်ႉၼႆၵူၺ်း။ ၵွပ်ႈၼၼ်လႄႈ ၽူႈလႂ်ၽႂ်လႆႈႁၼ်ၵေႃႈ သူၼ်ႇဝႃႈလႆႈၼမ်ႉမျၢတ်ႈၼမ်ႉတွၼ်း ၼႂ်းၸၢတ်ႈပၢၼ် လႆႈႁၼ်သီႁၢင်ႈလီႁၢင်ႈငၢမ်း ၼိူဝ်ဢႃႇၵႃႇသၵၢင်ႁၢဝ်ၼၼ်ႉယဝ်ႉၶႃႈၼႆဢေႃႈ။ ၾၢႆႇၾိင်ႈၾႃႉရႃႇသီႇၶဝ် ပိူၼ်ႈၵေႃႈဢွၵ်ႇမႃးလၢတ်ႈၸိူင်ႉၼႆၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ်ႇ တၢင်ႇဝႆႉၼႆဢေႃႈ။ ပီႈၼွင်ႉႁဝ်းၶႃႈ လူဝ်ႇႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ လူဝ်ႇဝႆႉႁၼ်ယဝ်ႉၵေႃႈ ပဵၼ်လွင်ႈတီႈလီတိုၼ်ႇတႃတိုၼ်ႇၸႂ်တႄႉၼင်ႇၵဝ်ႇၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်းထႅင်ႈတွၼ်ႈၼိုင်ႈၼႆၶႃႈ။ ၼႆႉၵေႃႈပဵၼ်လွင်ႈတႄႉ ၽဝၸၢတ်ႈပၢၼ် ႁႅင်းၵၢၼ်ယၢၼ်မိူင်းၼႆဢေႃႈ။ ဢၼ်ၼႆႉၼႆႉ မၼ်းပဵၼ်ပွင်ႇၵႂၢမ်းၶႃႈဢေႃႈၼႃႇ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 6 ပီ 2026 ၼႆႉ လႆႈႁၼ်မႅၼ်ႈပွင်ႇၵႂၢမ်းႁူဝ်ၼႆႉၶႃႈ ယူႇတီႈၶူး ပူင်သွၼ်လူင် တွၵ်ႇတႃႇပိၼ်ႇၵႅဝ်ႈၼႆဢေႃႈ ပဵၼ်ၶူးပူင်သွၼ် ၾၢႆႇၶူၼ်ႉၶႂႃႉ တူင်ႇဝူင်းၵူၼ်း ၸၼ်ႉၸွမ်ၵဵင်းမႂ်ႇၶႃႈ လႆႈၵဵပ်းႁွမ်တွမ်ၸူႉၶေႃႈမုၼ်းသေၵေႃႈ လႆႈဢွၵ်ႇမႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈႁႅင်းၵၢၼ်ၼၼ်ႉၶႃႈၼႃႇၼေႃႈ ဝႃႈႁႅင်းၵၢၼ်သႅၼ်းၼႆႉၼႆ မၢင်ၸိူဝ်းၼႆႉ ယင်းဢမ်ႇတူၺ်းဝႃႈၶဝ်ပဵၼ်ၵူၼ်းလူးၵွၼ်ႇယဝ်ႉ ဢမ်ႇလႆႈမီးၵုင်ႇသိၵ်ႉၶႃႇလွင်ႈပဵၼ်ၵူၼ်း မိူၼ်ၸိူင်ႉၼင်ႇၵူၼ်းယူဝ်းယူဝ်းဢႃႈ ႁဵတ်းႁႂ်ႈၵူၼ်းၸိူဝ်းၼႆႉၼႆ ထုၵ်ႇၺႃးမိပ်ႇဢီး ထုၵ်ႇၺႃး မိူၼ်ၸိူင်ႉဝႃႈ ၸႅၵ်ႇၽႄဝႃႈသင်ဝႃႈ ႁဵတ်းၸိူင်ႉၼႆ ပေႃးဝႃႈၸၢတ်ႈပၢၼ် မၢင်ၵေႃႉမၢင်ၵူၼ်းၼႆႉ ၼႃႇလိူဝ်သေ တူဝ်သတ်း မိူၼ်ၸိူင်ႉၼင်ႇ ၼွင်ႉမႃၼွင်ႉမႅဝ်း ၶွင်ၵူၼ်းသထေးၶဝ် လဵင်ႉလူးၵွၼ်ႇၼႆၼေႃႈ။ ပေႃးဝႃႈလၢတ်ႈသိုဝ်ႈသိုဝ်ႈၵေႃႈၼႆ မိူဝ်ႈၽွင်းတီႈမီးၾူၼ်ႇၵႂၢၼ်းဝႃႈသင်ဝႃႈ ႁဵတ်းၸိူင်ႉၼႆ ၵူၼ်းသထေးၶဝ်ၼၼ်ႉ ၶဝ်ၵေႃႈတေဢဝ်ၼွင်ႉမႃၼွင်ႉမႅဝ်းၶဝ်ၼၼ်ႉ ၶဝ်ႈႁိူၼ်းၶႃႈၼေႃႈ။ တီႈၼႂ်းႁိူၼ်းၼႆႉၵေႃႈ မၼ်းတေမီးၶိူင်ႈလုတ်ႇၾူၼ်ဝႃႈသင်ဝႃႈ ႁဵတ်းႁႂ်ႈဢႃႇၵႃႇသလီဝႃႈသင်ဝႃႈ ႁဵတ်းၸိူင်ႉၼႆၼႆ။ ၵူၺ်းၵႃႈဝႃႈ တွၼ်ႈတႃႇၽဝၸၢတ်ႈပၢၼ်ႁႅင်းၵၢၼ် ဢၼ်ဝႃႈၼႆႉတႄႉၵေႃႈ ၼႃႇလိူဝ်သေၼၼ်ႉ လူးၵွၼ်ႇယဝ်ႉၼႆၶႃႈၼေႃႈ။ ဢမ်ႇလႆႈႁပ်ႉလွင်ႈ မိူၼ်ၸိူင်ႉဝႃႈ ၵၢၼ်ၸႂ်ႉတိုဝ်းၽဝၸၢတ်ႈပၢၼ် တီႈဢၼ်မၼ်းၵိုင်ႇၼၼ်ႉၼႃႇၼေႃႈ မၼ်းလႆႈတေႃႇသူႈၽဝၸၢတ်ႈပၢၼ် ႁဵတ်းၸိူင်ႉၼႆၶႃႈ။ ပေႃးဝႃႈမႃးတူၺ်းၼႆ တီႈၼႂ်းဝဵင်းၵဵင်းမႂ်ႇၼႆႉၵေႃႈ ပေႃးမီးမႃးႁိူၼ်းႁၢင်ႈလီႁၢင်ႈငၢမ်း ၶွၼ်ႇတူဝ်ႇ ႁိူၼ်းတိုၵ်းဝႃႈသင်ဝႃႈ ၸိူဝ်းၼႆႉၶႃႈၼေႃႈ ႁႂ်ႈၵူၼ်းဝၢၼ်ႈၵူၼ်းမိူင်း လႆႈယူႇလႆႈသဝ်း ယဝ်ႉၵေႃႈၶၢႆပၼ်ၵူၼ်းမၢၵ်ႈၵူၼ်းမီးၶဝ်ဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈ။ ႁႅင်းၵၢၼ်ၵေႃႇသၢင်ႈၼႆႉၵေႃႈ ပဵၼ်ၵူၼ်းၵေႃႇသၢင်ႈဢႃႈၼေႃႈ ၵေႃႇသၢင်ႈႁိူၼ်းဝႃႈ ႁိူၼ်းတိုၵ်းဝႃႈၸိူင်ႉၼႆ။ ၵူၺ်းၵႃႈ ၽဝၸၢတ်ႈပၢၼ်ၶွင်ႁႅင်းၵၢၼ်ၵေႃႇသၢင်ႈၼႆႉတႄႉၵေႃႈၼႆ မၼ်းၼႃႇၵိၼ်းလိူဝ်သေ တူဝ်သတ်းလဵင်ႉၶွင်ႁိူၼ်းၵူၼ်းသထေးၶဝ်ထႅင်ႈလူးၵွၼ်ႇယဝ်ႉ ၸိူင်ႉၼႆဢေႃႈ။ ၶိင်ႇၶၢဝ်းတီႈဢၼ်ၾူၼ်ႇၵႂၢၼ်းလိူင်ႇၸိူဝ်းၼႆႉၼႆ ပီႈၼွင်ႉႁႅင်းၵၢၼ်ၼႆႉ ဢမ်ႇၸၢင်ႈပၢႆႈၾူၼ်ႇၼႃႇ PM 2.5 ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ၵေႃႈၵႃႈလႆႈၵူမ်ႈၼႃႈၵူမ်ႈတႃသေၵေႃႈ ႁဵတ်းၵၢၼ်ယူႇ ႁဵတ်းၸိူင်ႉၼႆ။ ပေႃးဝႃႈပွၵ်ႈမႃးၶိုၼ်း တီႈယူႇတီႈသဝ်း တီႈလိုဝ်ႈတီႈၶႅမ်ႉယဝ်ႉၼႆၵေႃႈ ၽႃႁိူၼ်းမၢင်ႁိူၼ်းၼႆႉ ယင်းဢမ်ႇငီႇ မၼ်းၸၢင်ႈပိၵ်ႉလႆႈတႄႉတႄႉဝႃႈဝႃႈၼႆ ၾူၼ်ႇ PM 2.5 ၼႆႉၵေႃႈ ယင်းၸၢင်ႈၶဝ်ႈမႃးလႆႈ တီႈၼႂ်းႁွင်ႈၼႂ်းႁိူၼ်းယူႇ။ ပွင်ႇဝႃႈ ႁႅင်းၵၢၼ်ယၢၼ်မိူင်းၼႆႉၼႆ လႆႈႁူပ်ႉထူပ်းၺႃးၽွၼ်းပၢင်ဢၼ်ၾူၼ်ႇဢၼ်ၼႆႉၼႆႉ ဢမ်ႇဝႃႈတေပဵၼ်ၶၢဝ်းႁဵတ်းၵၢၼ်ၵေႃႈလႄႈသင် ၶၢဝ်းလိုဝ်ႈႁိူဝ်ႉ ၶၢဝ်းယူႇဝႆႉတီႈၼႂ်းႁိူၼ်းၵေႃႈလႄႈသင် ၼႆၼၼ်ႉယဝ်ႉၶႃႈ။ ၸၢႆးသႅင် ၵူၼ်းႁဵတ်းၵၢၼ်ၵေႃႇသၢင်ႈၶႃႈၼေႃႈ လၢတ်ႈၼႄဝႃႈ ႁဝ်းၶႃႈယင်းဢမ်ႇႁူႉၸၵ်းၵွၼ်ႇၶႃႈဢေႃႈ ၶိူင်ႈၾွၵ်ႈဢႃႇၵၢတ်ႇ မၼ်းၸိူင်ႉဝႃႈ မၼ်းတေမီးၶိူင်ႈၸၢၵ်ႈဢၼ်ႁဵတ်းႁႂ်ႈ ဢႃႇၵႃႇသၼႂ်းႁွင်ႈၼႂ်းႁိူၼ်းၼႆႉ မၼ်းလီ မၼ်းၸွႆႈလူတ်းပၼ်ၾူၼ်ႇၵွင်ႉဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈၼေႃႈ။ ၶဝ်လၢတ်ႈဝႃႈ ၶဝ်ယင်းဢမ်ႇႁူႉၸၵ်းလူးၵွၼ်ႇၶႃႈဢေႃႈ။ ဢၼ်ၸႂ်ႉယူႇတီႈၼႂ်းၶႅမ်ႉႁိူၼ်းလိုဝ်ႈၼႆႉတႄႉၵေႃႈ ပဵၼ်ၽတ်ႉလူမ်းၵူၺ်းၶႃႈ။ ပေႃးဝႃႈမီးငိုၼ်းဢိတ်းဢိတ်း ပေႃးဝႃႈမီးငိုၼ်းၼႆၵေႃႈ သိုဝ်ႉမႃး ၽတ်ႉလူမ်းဢၢႆၼမ်ႉ ၽတ်ႉလူမ်းဢၢႆၼမ်ႉၵတ်း ႁဵတ်းၸိူင်ႉၼၼ်ၵူၺ်းၶႃႈဢေႃႈ ႁဵတ်းၼႆ။ ၸွမ်းၼင်ႇ ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈၵူတ်ႇထတ်းတူၺ်း ၶႅမ်ႉၵေႃႇသၢင်ႈတီႈၼိုင်ႈ တီႈၼႂ်းဝဵင်းၵဵင်းမႂ်ႇၶႃႈၼေႃႈ ၵေႃႈလႆႈႁၼ်ႁိူၼ်းပီႈၼွင်ႉႁႅင်းၵၢၼ်ယၢၼ်မိူင်းၵေႃႈ ယူႇၵၼ်ပဵၼ်မိူၼ်ၸိူင်ႉႁွင်ႈထႅဝ် ယၢဝ်းတေႃႇၵၼ် ၸိူင်ႉၼၼ် ႁၼ်တီႈၼႂ်းၶႅပ်းႁၢင်ႈၼႆႉ ႁဵတ်းၸိူင်ႉၼႆၼေႃႈ ပဵၼ်ႁွင်ႈ ပဵၼ်ႁွင်ႈ မုင်ႉႁေႃႁိူၼ်းလႆႈၼိုင်ႈႁွင်ႈ ၼိုင်ႈႁွင်ႈ ႁဵတ်းၸိူင်ႉၼႆ ႁွင်ႈၼမ်ႉၵေႃႈၸႂ်ႉႁူမ်ႈၵၼ် ဢၼ်ပဵၼ်ၽႃႁိူၼ်းၽႃႁွင်ႈၵေႃႈ ဢဝ်လဵၵ်းၽိူၵ်ႇဝႃႈႁင်ဝႃႈ ႁဵတ်းၸိူင်ႉၼႆမႃးႁဵတ်း သဵဝ်ႈဢၢႆမၼ်းၼႆႉ သမ်ႉပေႃးမဵၼ်လူင်ဝႆႉ။ တၢင်းလင်ၼႆႉၵေႃႈ မီးဢၢင်ႇဢၢပ်ႇၼမ်ႉယႂ်ႇယႂ်ႇႁဵတ်းၼႆ ၼႆႉၵေႃႈပဵၼ်တီႈဢၼ်ၵူၼ်းမႃးၸုၵ်းႁဵဝ်ႇၵေႃႈ ဢၢပ်ႇၼမ်ႉၸွမ်းၵၼ် ဢမ်ႇဝႃႈတေပဵၼ်ၵူၼ်းယိင်းၵူၼ်းၸၢႆးၼႆႉၵေႃႈ ဢမ်ႇမီးၽႄဝႆႉၼႃႇၼေႃႈ ဢၢပ်ႇတီႈလဵဝ်ၵၼ်ႁဵတ်းၼႆၼႆၶႃႈဢေႃႈ။ ယူႇတီႈၶူးပူင်သွၼ်လူင် တွၵ်ႇတႃႇပိၼ်ႇၵႅဝ်ႈၼႆႉၵေႃႈ ပဵၼ်ၵူၼ်းၵေႃႉတီႈဢၼ်တိတ်းတၢမ်းလွင်ႈၶွင်ႉၶမ် ၾုၼ်ႇ PM 2.5 ၼႂ်းၸႄႈတွၼ်ႈၵဵင်းမႂ်ႇမႃး ၶၢဝ်းတၢင်းႁိုင်ၼၼ်ႉၼႃႇၼေႃႈ သေၵေႃႈ သပ်းလႅင်းလၢတ်ႈဝႃႈ ၾုၼ်ႇ PM 2.5 တီႈၼႂ်းဝဵင်းၵဵင်းမႂ်ႇၼႆႉ မၼ်းမီးၵူၼ်းသႅၼ်းၼိုင်ႈလႄႈသႅၼ်းၼိုင်ႈ လႆႈႁပ်ႉလူမ်းထူၺ်ႈၸႂ်တီႈဢမ်ႇမိူၼ်ၵၼ် ဢမ်ႇပဵင်းၵၼ်ၼႆဢေႃႈ။ တွၼ်ႈတႃႇၵူၼ်းမၢၵ်ႈၵူၼ်းမီးၶဝ်တႄႉၵေႃႈ ပေႃးဝႃႈပဵၼ်ၶိင်ႇၶၢဝ်းတီႈၾုၼ်ႇႁႅင်းႁႅင်းၼၼ်ႉ ၶဝ်ၵေႃႈၶၢႆႉၵႂႃႇတၢင်ႇၸႄႈတွၼ်ႈ ဢမ်ႇၼၼ်ၵေႃႈၵႂႃႇတၢင်ႇမိူင်းၸူဝ်ႈၶၢဝ်း ႁဵတ်းၸိူင်ႉၼႆၵေႃႈလႆႈ ၵွပ်ႈပိူဝ်ႈဝႃႈမီးငိုၼ်းမီးတွင်းဝႃႈသင်ဝႃႈ ႁဵတ်းၸိူင်ႉၼႆ။ တွၼ်ႈတႃႇႁႅင်းၵၢၼ်ယၢၼ်မိူင်းတႄႉၵေႃႈ ဢမ်ႇၸၢင်ႈႁဵတ်းလႆႈၸိူင်ႉၼၼ်ၼၼ်ႉၶႃႈၼႃႇၼေႃႈ။ ၾုၼ်ႇလိူင်ႇၾုၼ်ႇၼမ်ၼႆၵေႃႈ လႆႈၶၢမ်ႇယူႇ ႁဵတ်းၸိူင်ႉၼႆၼႆဢေႃႈ။ ပေႃးဝႃႈမႃးတူၺ်းလွင်ႈသၢင်ႈ သၢင်ႈႁိူၼ်း တိုၵ်းႁိူၼ်း ၼႂ်းဝၢၼ်ႈၼႂ်းဝဵင်း ဝႃႈသင်ဝႃႈၸိူင်ႉၼႆၼႆႉ လုၵ်ႉမႃးတီႈႁႅင်းၵၢၼ် ဝႃႈၼႆသေတႃႉၶႃႈၼေႃႈ ၵူၺ်းၵႃႈဝႃႈ ၽဝၸၢတ်ႈပၢၼ် လႄႈ လွင်ႈတၢင်းယၢပ်ႇၵိၼ်းၶွင်ႁႅင်းၵၢၼ်ၼၼ်ႉတႄႉၵေႃႈ မၼ်းပဵၼ်လွင်ႈတီႈဢၼ်ပိူၼ်ႈတူၺ်းဢမ်ႇႁၼ်ၼႆၼေႃႈ။ ၾူၼ်ႇၵေႃႈပဵၼ်ၾူၼ်ႇတီႈႁဵတ်းႁႂ်ႈႁၼ်ဢမ်ႇလႆႈတႅၵ်ႇလႅင်းၼႃႇၼေႃႈ မၼ်းပဵၼ်မိူင်းမူဝ်း ႁဵတ်းၸိူင်ႉၼႆၶႃႈ။ ပေႃးဝႃႈမႃးလၢတ်ႈၵဵဝ်ႇၵပ်းလွင်ႈၾူၼ်ႇ လွင်ႈၶွင်ႉၶမ်လွင်ႈၾူၼ်ႇၼႆတႄႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈဢဝ်ၸႂ်သႂ်ႇသေၵေႃႈ ၶတ်းၸႂ်ႁႃလၢႆးတၢင်းၵႄႈမႃးလၢႆပီၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ ဢမ်ႇပေႃးမီးၽူႈလႂ်ၽႂ် လၢတ်ႈလွင်ႈႁႅင်းၵၢၼ်ယၢၼ်မိူင်း တီႈဢၼ်ႁူပ်ႉထူပ်းၺႃး လွင်ႈၶွင်ႉၶမ်ၵဵဝ်ႇၵပ်းလွင်ႈၾူၼ်ႇၼႆႉ ဝႃႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ၽဵၵ်ႉရႅၼ်ႇၼိူဝ်ႇ တၢင်ႇဝႆႉၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ဢၼ်ယိၼ်းၸူမ်းယႂ်ႇၼမ်ထိုင် ၶူးပူင်သွၼ်ၶဝ်ၶႃႈၼေႃႈ တီႈဢၼ်ၵဵပ်းႁွမ်တွမ်ၸူးသေၵေႃႈ ပိုၼ်ၽႄႈလွင်ႈ ၵူၼ်းယၢၼ်မိူင်း ႁႂ်ႈၵူၼ်းတင်းၼမ် သမ်ႉပေႃးၸၢင်ႈလႆႈႁပ်ႉႁူႉၸွမ်း ႁဵတ်းၸိူင်ႉၼႆၼႃႇ။ ပီႈၼွင်ႉႁဝ်းၶဝ် တီႈဢၼ်ႁပ်ႉထွမ်ႇလွင်ႈၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းဢၼ်ယူႇဝႆႉတီႈမိူင်းထႆး ဝႃႈသင်ဝႃႈႁဵတ်းၼႆ ၸွင်ႇႁၼ်ထိုင်ဝႃႈ မၼ်းပဵၼ်ၸိူင်ႉၼႆတႄႉၶႃႈႁႃႉ။ လွင်ႈၵၢၼ်ယူႇၵၢၼ်ၵိၼ် ၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ် လႄႈၸိူင်ႉၼႆၶႃႈၼႃႇ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ ဢၼ်ပေႃးယဝ်ႉၵေႃႈ မိူဝ်ႈၵႆႈတီႈႁဝ်းၶႃႈထွမ်ႇၵႂႃႇၼႆၶႃႈၼႃႇ တီႈဢၼ် ၽူႈႁူႉၶဝ်ပိူၼ်ႈတႅမ်ႈဝႃႈ ၽဝၸၢတ်ႈပၢၼ်ၵူၼ်းႁႅင်းၵၢၼ်မၢင်ၸိူဝ်းၼႆႉ ယင်းဢမ်ႇလႆႈႁပ်ႉသုၼ်ႇလႆႈသုၼ်ႇလီ ပဵင်းၼွင်ႉမႃၼွင်ႉမႅဝ်း သထေးၶဝ်လူးၵွၼ်ႇယဝ်ႉၼႆ။ မၢင်ၵေႃႉထွမ်ႇၶေႃႈၵႂၢမ်းဢၼ်ၼႆႉယဝ်ႉၵေႃႈ လႅပ်ႈတေတူၵ်းၸႂ်ၶႃႈၼေႃႈ။ ၵူၺ်းၵႃႈ တွၼ်ႈတႃႇပီႈၼွင်ႉႁဝ်းၶဝ်မၢင်ၸိူဝ်း တီႈဢၼ်ႁူပ်ႉႁၼ်ဢၼ်မႅၼ်ႈတႄႉၵေႃႈ တေႁူႉပွင်ႇ တေႁၼ်မႅၼ်ႈၶႃႈၼေႃႈ လွင်ႈၸိူင်ႉၼႆၼႆႉၼႆၶႃႈၼႃႇ ၸွင်ႇမႅၼ်ႈၶႃႈ။ မိူၼ်ၸိူင်ႉၼင်ႇ ၼွင်ႉမႃၼွင်ႉမႅဝ်း သထေးၶဝ်ၼႆႉတႄႉ ဢလူၺ်း လုမ်းလႃးလီၼႃႇၼေႃႈ ႁိူၼ်းၼႆႉၵေႃႈ ႁဵတ်းပၼ်ၶႅမ်ႉၶႅမ်ႉ တၢင်းၵိၼ်တၢင်းယမ်ႉ ဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇၼေႃႈ။ ဢၼ်ၼႆႉတႄႉၵေႃႈ ၶႂ်ႈပိူင်ႈၼႄဝႃႈ ၽဝၸၢတ်ႈပၢၼ်ၵူၼ်းယၢၼ်မိူင်း ၽဝၸၢတ်ႈပၢၼ်ၵူၼ်းၵေႃႇသၢင်ႈ မၢင်ၵေႃႉမၢင်ၵူၼ်း ဢၼ်ဝႃႈၼႆႉ မၼ်းထူပ်းတၢင်းယၢပ်ႇ လွင်ႈၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ်ၼႆႉၵေႃႈ မၼ်းၼႃႇႁႅင်းၶႃႈဢေႃႈ ၼႆ ၶႂ်ႈဝႃႈၸိူင်ႉၼႆယဝ်ႉဢေႃႈ။ ၽိူမ်ႉထႅမ်ၶေႃႈမုၼ်းမႃးလႆႈၶႃႈၼေႃႈ ပီႈၼွင်ႉၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။